ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးထွမ်ႇတူၺ်း ၵႂၢမ်းထိူင်းထိူင်းၼႆႉ ၸၵ်းၶူဝ်သွင်ၶူဝ်ၼႆႉၶႃႈၼေႃႈ။ ၵမ်းပေႃးႁၼ်ၼၢၼ်း တေဝႃႈႁၼ်မိူဝ်ႈလႂ်ၵေႃႈ တေႁႃမႃးႁွင်ႉၵႂၢမ်းဝႆးယူႇၼႆၶႃႈၼေႃႈ။ ၵမ်းၵႂၢမ်းဝႆးဝႆးၼႆႉ ႁဝ်းၶႃႈဝႆႉပၼ် ၼၢင်းၼွင်ႉၼူၼ်းလႄႈ ၼၢင်းႁွမ်ၼူၼ်း ႁဝ်းၶႃႈမႃးမူၼ်ႈၸႂ်ပၼ်ပီႈၼွင်ႉႁဝ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ။ ႁဝ်းၶႃႈမႃးထွမ်ႇတူၺ်းထႅင်ႈ ထႅင်ႈၵႂၢမ်းမၼ်း ႁဝ်းၸိုဝ်ႈဝႃႈ ၵေႃႉႁၵ်ႉပိူၼ်ႈၼႆၶႃႈၼေႃႈ။ ပေႃးဝႃႈၼႂ်းပွႆးၼႆႉ မီးၵေႃႉႁၵ်ႉပိူၼ်ႈလၢႆလၢႆၵူၺ်းၼႆၶႃႈၼေႃႈ။ ထႅင်ႈၵႂၢမ်းမၼ်း ဢၼ်တႃႇတေမႃးမူၼ်ႈၸႂ်ပၼ်ပီႈၼွင်ႉႁဝ်းတႄႉ တဵမ်မႃးပၼ်ၼမ်ယူႇၼႆၶႃႈၼေႃႈ။ ႁဝ်းၶႃႈတဵမ်မႃးပၼ်ၼမ်ယူႇၼႆ ၵူၺ်းၵႃႈႁဝ်းၶႃႈ မိူဝ်ႈၼႆႉမႃးထိုင်ၶမ်ႈၼႃႇ ဢမ်ႇတၼ်းလႆႈသွမ်ႉၵၼ် မႃးႁွင်ႉပၼ်ပီႈၼွင်ႉႁဝ်း ၽိတ်းသမ်ႉၵမ်း တေဝႃႈႁွင်ႉၶိုၼ်းလဵဝ် ႁႂ်ႈၵေႃႈမိူဝ်းႁႄႉလႃႈၼႆ ယႃႇပေႁႂ်ႈလႆႈဝႃႈၼႆၼႆသေၵမ်းၼႆၶႃႈၼေႃႈ။